မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ဢူၺ်းၵေႃႉ ဢူၺ်းသႄႈ ၽူႈပၼ်ႁႅင်း ၶၢဝ်ႇသၢႆမွၵ်ႇႁွမ် ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 28 လိူၼ်ထူၼ်ႈ 8 ပီ 2023 ၼႆၶႃႈၼေႃႈ။ ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉၶႃႈ တေဢွၼ်ဢဝ်ပီႈၼွင်ႉၶႃႈ မႃးထွမ်ႇတူၺ်း ၵဵဝ်ႇၵပ်းလူၺ်ႈလွင်ႈ မၢၵ်ႇမႆႉၼႆၶႃႈၼေႃႈ။ ၽွၼ်းလီလႄႈ ၶေႃႈဢၼ်ထုၵ်ႇလီလႆႈၾၢင်ႉ မၢၵ်ႇႁူဝ်လိင်း ၼႆၼၼ်ႉၶႃႈဢေႃႈ။ မၢၵ်ႇႁူဝ်လိင်းၼႆၼၼ်ႉၶႃႈၼေႃႈ မၼ်းၵေႃႈမီး ဢရသႃႇၶႃႈၼေႃႈ ဢရသႃႇ ၸဵမ်းဝၢၼ် ၵူၺ်းၵႃႈ သင်ဝႃႈမၼ်းဢမ်ႇပႆႇသုၵ်းၼႆၸိုင် သမ်ႉၶိုၼ်းၽၢတ်ႇလႄႈ တေမီးၵူၼ်းသူင်မိုတ်ႈၵိၼ်လႄႈ ဢမ်ႇသူင်တင်းၼမ်တင်းလၢႆၼႆ ယုမ်ႇယမ်ၸိူင်ႉၼင်ႇၼႆၼႆၶႃႈၼေႃႈ။ မၢၵ်ႇႁူဝ်လိင်းၼၼ်ႉၶႃႈ လိူဝ်သေမၼ်းတေၸဵမ်းဝၢၼ်လႄႈ ၸၢင်ႈၽၢတ်ႇယဝ်ႉၼၼ်ႉၼႆ မၼ်းယင်းမီးသၢၼ်ထၢတ်ႈဢႃႇႁႃႇရတင်းၼမ် ဢၼ်မီးၽွၼ်းလီတေႃႇတူဝ်ၶိင်းၵူၼ်းႁဝ်း ၵွပ်ႈပိူဝ်ႈၸိူင်ႉၼၼ်လႄႈ ၼႂ်းဝၼ်းမိူဝ်ႈၼႆႉ ႁဝ်းၶႃႈဢွၼ်ၵၼ်မႃးလဵပ်ႈႁဵၼ်းတူၺ်း ၵဵဝ်ႇၵပ်းလူၺ်ႈလွင်ႈ ၽွၼ်းလီလႄႈ ၶေႃႈဢၼ်ထုၵ်ႇလီလႆႈၾၢင်ႉ မၢၵ်ႇႁူဝ်လိင်းၼႆၶႃႈၼေႃႈ။ သၢၼ်ဢႃႇႁႃႇရ ဢၼ်မီးၼႂ်းမၢၵ်ႇႁူဝ်လိင်းၼႆႉၶႃႈၼႃႇ မၢၵ်ႇႁူဝ်လိင်းၼၼ်ႉ ပဵၼ်မၢၵ်ႇမႆႉမဵဝ်းဢၼ်မီးၽွၼ်းလီၼမ် လိူဝ်သေဢႃႇႁႃႇရ ဢရသႃႇ တၢင်းၸဵမ်းဝၢၼ်ၽၢတ်ႇ ယွၼ်ႉၼႂ်းမၼ်းမီးၾၢႆႇပႃႇသုင်လႄႈ သမ်ႉမီး ၶႃႇလူဝ်ႇရီႇဢီႇၼႆၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ သင်ဝႃႈၵိၼ်မၢၵ်ႇႁူဝ်လိင်းၼိုင်ႈလုၵ်ႈ ဢမ်ႇၼၼ်ၵေႃႈ 168 ၵရမ်ႇ ပေႃးၼႆၸိုင် တေလႆႈႁပ်ႉသၢၼ်ဢႃႇႁႃႇရ မိူၼ်ၸိူင်ႉၼင်ႇ ဢဵၼ်ႁႅင်းၶႃႈၼေႃႈ ၶႃႇလူဝ်ႇရီႇ ယဝ်ႉၵေႃႈ ၶႃႇပူဝ်ႇႁၢႆႇတရဵတ်ႉ ပရူဝ်ႇတိၼ်ႇၼေႃႈ ၶႆမၼ်း ၾၢႆႇပႃႇ ဝီႇတႃႇမိၼ်ႇ ဝီႇတႃႇမိၼ်ႇ A ဝီႇတႃႇမိၼ်ႇ C ဝီႇတႃႇမိၼ်ႇ E ဝီႇတႃႇမိၼ်ႇ K ဝီႇတႃႇမိၼ်ႇ B1 ဝီႇတႃႇမိၼ်ႇ B6 ၽူဝ်ႇတႅတ်ႉသျႅမ်ႇ ထၢတ်ႈလဵၵ်း မႅၵ်ႉၼီႇသျႅမ်ႇ ၾေႃးလဵတ်ႉ မႅၵ်ႉၼီႇသျႅမ်ႇ မႅင်ႇၵႃႇၼိတ်ႉ ယဝ်ႉၵေႃႈ ယၢင်ႇၼႆႉ ၽွတ်ႉသၾေႃးရတ်ႉ ၸဵမ်ၵႂႃႇၸိူဝ်းၼႆႉၼႆၶႃႈၼႃႇ။ ၽွၼ်းလီမၢၵ်ႇႁူဝ်လိင်းၼႆႉ ၼိုင်ႈ လီတေႃႇသၢႆတႃၶႃႈ။ ၼႂ်းမၢၵ်ႇႁူဝ်လိင်းၼၼ်ႉ မၼ်းတေမီးသၢၼ်တေႃႇသူႈ ဢႅၼ်ႇတီႇဢွၵ်ႉသီႇတႅၼ်ႉ ဢၼ်လွင်ႈယႂ်ႇ မိူၼ်ၸိူင်ႉၼင်ႇ လူႇတိၼ်ႇ လႄႈတင်း သႄႇသႅၼ်ႇတိၼ်ႇ ပေႃးဢွၵ်ႇသဵင်ၽိတ်းၵႂၢမ်းၵၼ်ဢိတ်းၶႃႈၼႃႇ မၢင်ဢၼ်ၶႃႈဢမ်ႇယၢမ်ႈယိၼ်းၶႃႈၼေႃႈ။ သၢၼ်သွင်ဢၼ်ၼႆႉၼႆႉ မၼ်းပဵၼ်သၢၼ်ဢႃႇႁႃႇရ ဢၼ်လွင်ႈယႂ်ႇ မီးသုၼ်ႇၸွႆႈလုမ်းလႃး ပူၵ်းပွင်လႄႈ ၸွႆႈႁဵတ်းၵၢၼ်သၢႆတႃၼႆၶႃႈဢေႃႈ။ သွင် ၸွႆႈထႅမ် လွင်ႈႁဵတ်းၵၢၼ်ဢႃႇယုင်ႇလႄႈ ဢွၵ်းဢေႃ။ သၢၼ်ဢႃႇႁႃႇရၼၼ်ႉၶႃႈၼေႃႈ မၼ်းမီးၼႂ်းမၢၵ်ႇႁူဝ်လိင်းၼၼ်ႉၶႃႈ မၼ်းၸွႆႈႁဵတ်းႁႂ်ႈ တွင်းမၢႆလႆႈလီလႄႈ ၸွႆႈႁႄႉၵင်ႈလွင်ႈသဵၼ်ႈဢႃႇယုင်ႇလႄႈ သဵၼ်ႈဢွၵ်းဢေႃလူႉသေယဝ်ႉၵူၺ်းဢမ်ႇၵႃး ယင်းၸွႆႈႁႄႉၵင်ႈလွင်ႈသတိဝီႇရိယ လူတ်းယွမ်း ဢိၵ်ႇတင်း ၸွႆႈၽိူမ်ႉထႅမ်ပၼ်သၢၼ် ဢၼ်ပဵၼ်ၽွၼ်းလီတေႃႇတူဝ်ၶိင်းႁဝ်းၶႃႈထႅင်ႈၼႆၶႃႈဢေႃႈ။ သၢမ် လီတေႃႇႁူဝ်ၸႂ်။ ၽၵ်းယိူဝ်ႈၼၢင်းၶဵဝ်လႄႈ မၢၵ်ႇမႆႉမၢၵ်ႇတွၵ်ႇလၢႆလၢႆမဵဝ်း ဢၼ်မီးၽွၼ်းလီတေႃႇႁူဝ်ၸႂ်သေ ၸွႆႈႁႄႉၵင်ႈလူတ်းယွမ်း တိုဝ်ႉတၢင်းပဵၼ်ႁူဝ်ၸႂ်လႆႈ မိူၼ်ၼင်ႇၼၼ်ၵူၺ်းၼင်ႇၵဝ်ႇၶႃႈၼႃႇ။ ၼႂ်းမၢၵ်ႇႁူဝ်လိင်းၼၼ်ႉ မၼ်းမီးသၢၼ်ၽူဝ်ႇထႅတ်ႉသျႅမ်ႇ ဢၼ်ပဵၼ်သၢၼ်လွင်ႈယႂ်ႇတေႃႇႁူဝ်ၸႂ်။ ယွၼ်ႉပိူဝ်ႈၼၼ်လႄႈ သင်တူဝ်ၶိင်းႁဝ်းၶႃႈလႆႈႁပ်ႉသၢၼ်ၽူဝ်ႇထႅတ်ႉသျႅမ်ႇၼႆႉ တဵမ်တဵမ်ထူၼ်ႈထူၼ်ႈ ပေႃးၼႆၸိုင် မၼ်းတေၸွႆႈလူတ်းယွမ်းပၼ် တၢင်းပဵၼ်လိူတ်ႈသုင် ဢၼ်ပဵၼ်ငဝ်ႈႁၢၵ်ႈလွင်ႈၵိူတ်ႇပဵၼ် တၢင်းပဵၼ်ႁူဝ်ၸႂ်ၼၼ်ႉၼႆၶႃႈ။ ၼွၵ်ႈလိူဝ်သေၼႆႉၶႃႈၼေႃႈ ဝီႇတႃႇမိၼ်ႇ C လႄႈ ၾေႃးလဵတ်ႉ ဢၼ်မီးၼႂ်းမၢၵ်ႇႁူဝ်လိင်းၼၼ်ႉ မၼ်းယင်းၸွႆႈႁႄႉၵင်ႈလွင်ႈပဵၼ်တၢင်းပဵၼ်လွတ်ႇလိူတ်ႈ ဢွၵ်းဢေႃလႄႈ လွင်ႈပဵၼ်ႁူဝ်ၸႂ် ၸိူဝ်းၼႆႉထႅင်ႈလူးၵွၼ်ႇၼႆၶႃႈ။ သီႇၶႃႈ ၸွႆႈႁႄႉၵင်ႈတၢင်းပဵၼ်ၵႅၼ်ႇသႃႇလမ်းသႆႈ။ မၢၵ်ႇမႆႉမဵဝ်းဢၼ်ပဵၼ် သီမၢၵ်ႇၸွၵ်း ဢမ်ႇၼၼ် သီလိူင် မိူၼ်ၸိူင်ႉၼင်ႇ မၢၵ်ႇႁူဝ်လိင်းၼႆႉ မၼ်းတေမီးသၢၼ်ဢႃႇႁႃႇရ ဢၼ်လွင်ႈယႂ်ႇ မိူၼ်ၸိူင်ႉၼင်ႇ ပီႇတႃႇၶႃႇရူဝ်ႇတိၼ်ႇ သေၵေႃႈ ပဵၼ်သၢၼ်ဢႃႇႁႃႇရ ဢၼ်ၸွႆႈၵုမ်းထိင်းထႅင်ႈလႄႈ လူတ်းယွမ်း လွင်ႈမုၼ်းလႅင်းၶွင်သႄႇၵႅၼ်ႇသႃႇၼႆၶႃႈ။ လိူဝ်သေၼၼ်ႉ ယွၼ်ႉၼႂ်းမၢၵ်ႇႁူဝ်လိင်းၼၼ်ႉ တေမီးၾၢႆႇပႃႇသုင်လႄႈ မီးၽွၼ်းလီတေႃႇၶူင်သၢင်ႈၽၢႆႇလူင် လႄႈတင်းၶူင်သၢင်ႈယွႆႈဢႃႇႁႃႇရ ၸွႆႈႁဵတ်းႁႂ်ႈလမ်းသႆႈႁဵတ်းၵၢၼ်လႆႈလီလိူဝ်သေၵဝ်ႇ။ ၵွပ်ႈပိူဝ်ႈၼၼ်လႄႈ မၼ်းၸၢင်ႈလူတ်းယွမ်းလွင်ႈလမ်းသႆႈမီးပၼ်ႁႃ ဢမ်ႇၼၼ်ၵေႃႈ လွင်ႈပဵၼ်ၵႅၼ်ႇသႃႇလမ်းသႆႈၸိူဝ်းၼႆႉၶႃႈ။ ၶေႃႈထီႉႁႃႈၶႃႈၼေႃႈ ၸွႆႈႁႄႉၵင်ႈလွင်ႈပဵၼ်တၢင်းပဵၼ်လုပ်ႇၶွပ်ႇ လွင်ႈတေၸွႆႈႁဵတ်းႁႂ်ႈလုပ်ႇၵႅၼ်ႇၶႅင်ၼၼ်ႉၼႆ ဢမ်ႇၸႂ်ႈတေလႆႈဢွၵ်ႇလဵၼ်ႈဢဵၼ်ႁႅင်းလႄႈ ၵိၼ်ၼမ်ႉၼူမ်းမဵဝ်းလဵဝ်ၵူၺ်းၼႆၶႃႈၼေႃႈ။ လွင်ႈၵိၼ်ဢႃႇႁႃႇရ ၽၵ်းယိူဝ်ႈၼၢင်းၶဵဝ်လႄႈ မၢၵ်ႇမႆႉမၢၵ်ႇတွၵ်ႇၵေႃႈ မီးၽွၼ်းလီတေႃႇလုပ်ႇမိူၼ်ၵၼ်။ ဢၼ်လွင်ႈယႂ်ႇသမ်ႉၼႆ ပဵၼ်မၢၵ်ႇႁူဝ်လိင်းဢၼ်မီးသၢၼ် တေလႆႈဝႃႈၸိူင်ႉႁိုဝ် ၸွႆႈပၼ်လုပ်ႇၼႆၶႃႈၼေႃႈ။ လိူဝ်သေဢၼ်လၢတ်ႈမႃး ၼႂ်းႁႃႈၶေႃႈၼႆႉၼေႃႈ ဢၼ်ပဵၼ်ထၢတ်ႈၼႂ်းမၢၵ်ႇၶူဝ်လိင်းၼၼ်ႉ မၼ်းယင်းတေၸွႆႈႁဵတ်းႁႂ်ႈတူဝ်ၶိင်းၵႅၼ်ႇၶႅင် ၽိဝ်ၼိူဝ်ႉၼင်ၶႅမ်ႉလီလႄႈ ၸွႆႈႁဵတ်းႁႂ်ႈၼိူဝ်ႉၼင်ၼၢၼ်းႁဵဝ်ႇယၢၼ်း ဢိၵ်ႇတင်းၸွႆႈႁႄႉၵင်ႈ တၢင်းပဵၼ်ၵႅၼ်ႇသႃႇတၢင်ႇၸိူဝ်း ၸွႆႈလိုပ်ႈလၢင်ႉၵိူဝ်ဢၼ်လိူဝ်ဢွၵ်ႇမႃးၼႂ်းတူဝ်ၶိင်းလႄႈ လူတ်းယွမ်းလွင်ႈပဵၼ်တိုင်ႇ ပဵၼ်ၵႆႈ ပဵၼ်ၼွင် တီႈတူဝ်ၶိင်းၸဵမ်ၵႂႃႇၸိူဝ်းၼႆႉၼႆၶႃႈဢေႃႈ။ ဢူဝ်းႁူဝ်း ၽွၼ်းလီမီးၼမ်ၵျႃႉၼေႃႈ ပီႈၼွင်ႉၽူႈထွမ်ႇလၢႆးၵၢၼ်ႁဝ်း။ ၶေႃႈထုၵ်ႇလီလႆႈၾၢင်ႉမၢၵ်ႇၶူဝ်လိင်းၶႃႈ။ ၼိုင်ႈ မိူဝ်ႈတေၵိၼ်မၢၵ်ႇၶူဝ်လိင်းၼၼ်ႉ ၸဝ်ႈၵဝ်ႇတေလႆႈႁူႉဝႃႈ ၸွင်ႇၸဝ်ႈၵဝ်ႇမႅၼ်ႈၸွမ်းမၢၵ်ႇၶူဝ်လိင်းယူႇႁိုဝ်။ သင်ၵိၼ်ယဝ်ႉဢမ်ႇမႅၼ်ႈၼႆ တေတုမ်ႉတိူဝ်ႉတေႃႇပၢႆးယူႇလီလႄႈ သင်မီးၽၢင်ႁၢင်ႈဢမ်ႇထုၵ်ႇမႅၼ်ႈၸွမ်းၼင်ႇမၢၵ်ႇၶူဝ်လိင်း ၼင်ႇႁၢႆႉႁႅင်းၼႆၸိုင် ၸၢင်ႈထိုင်သၢႆၸႂ်လႆႈၼႆၶႃႈဝႃႈၼႆ။ သွင် သင်မီးပၼ်ႁႃပၢႆးယူႇလီ ဢမ်ႇၼၼ် လႆႈၽႃႇတတ်း ၵဵဝ်ႇၵပ်းလွင်ႈတီႈတွင်ႉလႄႈ ၶူင်းၶႃႈပေႃးၼႆၸိုင် ႁႂ်ႈငိူင်ႉဝႄႈလွင်ႈၵိၼ်မၢၵ်ႇၶူဝ်လိင်းၶႃႈ။ တေႃႇထိုင်ၸဝ်ႈၵဝ်ႇပေႃးႁၢႆလီယဝ်ႉၸင်ႇၵိၼ်။ ပေႃးဢမ်ႇၼၼ်ၼႆ မၼ်းတေၸၢင်ႈမီးလွင်ႈပိၵ်ႉတၼ်လႆႈတီႈလမ်းသႆႈၼႆၶႃႈဢေႃႈ။ ၶေႃႈထီႉသၢမ်ၶႃႈ ဢွၼ်တၢင်းတေၵိၼ်မၢၵ်ႇၶူဝ်လိင်းၼၼ်ႉၵေႃႈ သုၵ်ႈလၢင်ႉႁႂ်ႈမူတ်းသႂ်ယဝ်ႉၸင်ႇၵိၼ်ၶႃႈ။ ၶေႃႈထီႉသီႇၶႃႈၼေႃႈ သင်တေဢဝ်မၢၵ်ႇၶူဝ်လိင်းၵႂႃႇသႂ်ႇၼႂ်းတူႈယဵၼ်ပေႃးၼႆၸိုင် တေလႆႈဢဝ်ဝႆႉႁၢင်ႇၵႆၸွမ်းတၢင်းၵိၼ်တၢင်ႇၸိူဝ်း မိူၼ်ၼင်ႇၼိူဝ်ႉသတ်းၵူႈမဵဝ်းမဵဝ်းလႄႈ ပႃ တွၼ်ႈတႃႇႁႄႉၵင်ႈလွင်ႈဢိူၵ်ႇဝၢၵ်ႇ ၸွမ်းတၢင်းၵိၼ် ဢမ်ႇၼၼ်ၵေႃႈ လွင်ႈတိတ်းၸပ်းဢၢႆတၢင်းၵိၼ် ၸဵမ်ၵႂႃႇၸိူဝ်းၼႆႉၼႆၶႃႈ။ ၸိူင်ႉႁိုဝ်ၵေႃႈယဝ်ႉၶႃႈၼေႃႈ ပေႃးမီးၽွၼ်းလီၵေႃႈ ၶူႈတိုၼ်းတေမီးၽွၼ်းႁၢႆႉ ၵိုၵ်းၸွမ်းၵၼ်မႃးၼႆၶႃႈ။ ၵွပ်ႈပိူဝ်ႈၼၼ်လႄႈ ပေႃးဝႃႈတေၵိၼ်သင်ၵေႃႈ ၼင်ႇႁိုဝ်တေဢမ်ႇတုမ်ႉတိူဝ်ႉတေႃႇပၢႆးယူႇလီ ၸဝ်ႈၵဝ်ႇၼၼ်ႉ ထုၵ်ႇလီၵိၼ်ႁႂ်ႈမၼ်းၵိုင်ႇတၢၼ်ႇ ပဵင်းပေႃးၵူၺ်းလႄႈ ဢမ်ႇထုၵ်ႇလီၵိၼ်ၼမ်လူၼ်ႉပူၼ်ႉတီႈသေယဝ်ႉၵူၺ်းဢမ်ႇၵႃး မိူဝ်ႈၵိၼ်ယဝ်ႉ သင်ႁူႉဝႃႈတူဝ်ၶိင်း မီးလွင်ႈၽိတ်းပိူင်ႈပေႃးၼႆၵေႃႈ ထုၵ်ႇလီလႆႈၵႂႃႇႁႃမေႃယႃ ၵူတ်ႇထတ်းတူၺ်းၼႆၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈပဵၼ်ၽွၼ်းလီမၢၵ်ႇၶူဝ်လိင်းၼႆၶႃႈၼေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈဢိင်ဢဝ်မႃးတီႈ ႁွင်ႈၵၢၼ်ၶၢဝ်ႇတႆးၾရီးတွမ်ႇ ၼႂ်းတွၼ်ႈတၢင်းႁူႉၼမ်တၢင်းႁၼ်ၵႂၢင်ႈၼႆၶႃႈ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉပဵၼ်ႁိုဝ်ၽွင်ႈ ၽႂ်လႆႈၸႂ်ၵိၼ်ၽွင်ႈၶႃႈ။ ဢူဝ်းႁူဝ်း မၢၵ်ႇမႆႉဢၼ်ၼႆႉၼႆႉၶႃႈၼႃႇ မၢင်ၵေႃႉၵေႃႈယၢမ်ႈၵိၼ် မၢင်ၵေႃႉၵေႃႈဢမ်ႇယၢမ်ႈၵိၼ်ၼႃႇ မၢင်ၵေႃႉၵေႃႈႁူႉၸၵ်း မၢင်ၵေႃႉၵေႃႈတေဢမ်ႇပႆႇႁူႉၸၵ်း ၸိူင်ႉၼႆၵေႃႈမီးၶႃႈၼႄႇ။ ၽႂ်လႆႈယၢမ်ႈၵိၼ်မၢၵ်ႇမႆႉဢၼ်ၼႆႉ ၸွႆႈတဵၵ်းပၼ်မႃးၼိုင်ႈၽွင်ႈၶႃႈ။ ၽႂ်လႆႈတီႈဝႃႈႁဝ်းဢမ်ႇယၢမ်ႈၵိၼ်သေပွၵ်ႈ ၸွႆႈတဵၵ်းပၼ်မႃးသီႇလူဝ်ႇၶႃႈၼႃႇ။ ၶႃႈဢမ်ႇမၼ်ႈၸႂ်ဝႃႈ တီႈမိူင်းတႆးႁဝ်းၼႆႉ မီးတီႈဝဵင်းလႂ်လၢႆလၢႆၽွင်ႈၶႃႈ။ ၽႂ်လႆႈႁူႉၸၵ်း ၸွႆႈလၢတ်ႈပၼ်ၽွင်ႈၶႃႈ။ ဝဵင်းတီႈပီႈၼွင်ႉၶႃႈယူႇၼၼ်ႉ ၸွင်ႇမီးႁႃႉ မၢၵ်ႇၶူဝ်လိင်းၼႆႉ။ တီႈ ၶႃႈဢမ်ႇမၼ်ႈၸႂ်ၶႃႈၼႃႇဝႃႈ မီးတီႈဝဵင်းလႂ်ၽွင်ႈႁႃႉၼႆႉ။ တီႈဝဵင်းလႂ်မီးၵေႃႈ ၸွႆႈလၢတ်ႈပၼ်ၽွင်ႈၶႃႈ။ ဢေႃႈၶႃႈ ႁဝ်းၶႃႈပီႈၼွင်ႉလႅၵ်ႈလၢႆႈၵၼ်ၶႃႈၼေႃႈ။ ၶၢဝ်းသႂ်မွၵ်ႇႁွမ်ၼႆႉၶႃႈၼႃႇ ၶႃႈလႆႈၸႂ်ၵိၼ်ၼႃႇၶႃႈ မၢၵ်ႇမႆႉဢၼ်ၼႆႉ မၢၵ်ႇၶူဝ်လိင်းၼႆႉၶႃႈၼႃႇ။ ဢူဝ်းႁူဝ်း လႆႈၸႂ်ၵိၼ်ၼႃႇ လႆႈၸႂ်ၵိၼ်တႄႉတႄႉၶႃႈဢေႃႈ။ ၵူၺ်းၵႃႈ ပေႃးၵိၼ်ၼႆႉ ပေႃးၺႃးဢၼ်ၽၢၼ်တႄႉ ဢမ်ႇမၵ်ႉၶႃႈၼႃႇ၊ ပေႃးဢမ်ႇၽၢၼ်တႄႉ လႆႈၸႂ်ၵိၼ်ၼႃႇ ၸိူင်ႉၼႆၶႃႈ။ မိူဝ်ႈပူၼ်ႉမႃး ဢမ်ႇလၢႆဝၼ်းၼႆႉၵေႃႈ သိုဝ်ႉမႃးၵိၼ် တိုၵ်ႉမူတ်းၵႂႃႇၵူၺ်းၶႃႈၼႆႉ။ ၵူၺ်းၼႃႇ ၶႃႈၵေႃႈ မိူဝ်ႈတၢင်းၼႆႉၶႃႈ ဢမ်ႇပေႃးႁူႉၶႃႈၼႃႇ ဝႃႈမၼ်းမီးၽွၼ်းလီသင်ၸိူင်ႉႁိုဝ်ၼႆ။ ၵူၺ်းမိူဝ်ႈလဵဝ်ၼႆႉ ႁဝ်းလႆႈမႃးႁဵၼ်းႁူႉဝႃႈ ဢူဝ်းႁူဝ်း မီးၽွၼ်းလီၼမ်ၼႃႇၼႆၶႃႈၼေႃႈ။ ၽႂ်လႆႈႁူႉၸၵ်းယၢမ်ႈၵိၼ်ၵေႃႈ ၸွႆႈတဵၵ်းပၼ်မႃးၼိုင်ႈၶႃႈၼေႃႈ။ ၽႂ်လႆႈတီႈဝႃႈ ႁဝ်းဢမ်ႇယၢမ်ႈႁူႉ ႁဝ်းဢမ်ႇယၢမ်ႈၵိၼ် ပၼ်မႃးသီႇလူဝ်ႇၵေႃႈလႆႈၶႃႈ။ ဢုပ်ႇဢူဝ်းၵၼ်ၶႃႈၼႆ။ ယိၼ်းၸူမ်းၶႃႈ ယိၼ်းၸူမ်းႁႂ်ႈပီႈၼွင်ႉ ယူႇလီၵိၼ်ဝၢၼ်ၵၼ်ၵူႈၵေႃႉၶႃႈၼေႃႈ။ ဢေႃႈၶႃႈ တွၼ်ႈတႃႇပီႈၼွင်ႉၶႃႈ ၵေႃႉလႂ်တီႈပႆႇလႆႈ ၾေႃးလူဝ်း တိတ်းတၢမ်းၶၢဝ်ႇသၢႆမွၵ်ႇႁွမ်ဝႆႉၵေႃႈ ၶႅၼ်းတေႃႈ ၾေႃးလူဝ်း တိတ်းတၢမ်းဝႆႉသေၵမ်းၶႃႈၼေႃႈ။ မႂ်ႇသုင်ၶႃႈ။